ၽေးသၽႃႇဝ ပၢၼ်မိူဝ်ႈလဵဝ်ၼႆႉ လီၵူဝ်တႄႉတႄႉၶႃႈ။ မိူဝ်ႈဝႃးၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တေႃႇထိုင်မိူဝ်ႈၼႆႉၵၢင်ၼႂ် မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 130 ပၢႆ၊ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်း မီး 600 ပၢႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 34 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 7.4 မႅၵ်ႉၼီႇၸုတ်ႉ တီႈမိူင်းၶေႃႇလမ်ႇပီႇယႃႇ။ သုၼ်ၵၢင်ၽႅၼ်ႇလိၼ်ဝႆ ယူႇတီႈ သၢၼ်ႇႁူဝ်ႇသေႇ ရီႇပၢၼ်ႇမႃႇ ၸႄႈတွၼ်ႈသူဝ်းၵူဝ်း တၢင်းပွတ်းဝၼ်းတူၵ်းၶွင်ၸိုင်ႈမိူင်း လိုၵ်ႉလူင်းၵႂႃႇတႂ်ႈလိၼ် မွၵ်ႈ 107 ၵီႇလူဝ်ႇမႅတ်ႉ။ တေႃႇထိုင်ဝၼ်းထီႉ 11 ၵၢင်ၼႂ် ၶၢဝ်းယၢမ်း 9 မူင်း မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်း 132 ၵေႃႉ လႄႈ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉ 620 ၵေႃႉ။ ၶၢတ်ႈလၢမ်းဝႃႈ သဵၼ်ႈသၢႆမၢႆၵူၼ်းလူႉသဵင်ႈ လႄႈ ၸဵပ်းမၢတ်ႇ တေၸၢင်ႈၼမ်တိူဝ်းမႃးထႅင်ႈ။ ၽူႈမီးပုၼ်ႈၽွၼ်းၶဝ် သင်ႇပိၵ်ႉႁူင်းႁဵၼ်း လႄႈ ၵႂၢင်းႁိူဝ်းမိၼ် တၢင်းပွတ်းတွၼ်ႈဢၼ်ၺႃးၽေး။ ၸွမ်ၸိုင်ႈမိူင်းၶေႃႇလမ်ႇပီႇယႃႇ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ပတ်းပိုၼ်ႉတူဝ်ႈမိူင်း လႄႈ သင်ႇတပ်ႉသိုၵ်း လႄႈ ၾၢႆႇၸွႆႈထႅမ်ၽေး လူင်းပိုၼ်ႉတီႈ ပိူဝ်ႈတႃႇၸွမ်းႁႃၵူၼ်းလွတ်ႈဢသၢၵ်ႈ ဢၼ်ၶၢင်ႉၶမ်ဝႆႉယူႇ တႂ်ႈႁိူၼ်းတိုၵ်းလႆႈၸိူဝ်းၼႆႉ။ ဢိင်ၼိူဝ်ပိူင်ပဵၼ်ၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉသေ ႁဵတ်းႁႂ်ႈႁိူၼ်းယေး လႄႈ ႁိူၼ်းတိုၵ်းလူင်ၼႆႉ ၵူၼ်ႇပင်းတင်းၼမ်တင်းလၢႆ။ တၢင်းၾၢႆႇလူင်ပွင်ၸိုင်ႈ ယင်းလႆႈပၼ်ၾၢင်ႉတိူၼ်ထိုင် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိ ၽႅၼ်ႇလိၼ်ဝႆ ၸွမ်းတၢင်းလင် ဢၢပ်ႉတႃႇသျွၵ်ႉထႅင်ႈ။ ၵူၼ်းမိူင်းၸိူဝ်းဢၼ်ယူႇဝႆႉၼႂ်းႁိူၼ်း ႁိူၼ်းတိုၵ်း ဢၼ်မီးႁွႆးၸၢတ်ႈၸိူဝ်းၼၼ်ႉၵေႃႈ ႁႂ်ႈဢွၼ်ၵၼ်ၶၢႆႉၵႂႃႇယူႇတီႈလွတ်ႈၽေးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ လႄႈ AFP တၢင်ႇဝႆႉၶႃႈ။ ၽေးသၽႃႇဝ ပၢၼ်မိူဝ်ႈလဵဝ်ၼႆႉ လီၵူဝ်တႄႉၶႃႈၼေႃႈ။ ပီႈၼွင်ႉႁဝ်းၶဝ် ယူႇသၢင်ႈသဝ်းဝႆႉတီႈလႂ်သေဢမ်ႇဝႃႈၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉသတိၵၼ် ႁင်းၽႂ်ႁင်းမၼ်းၼႆၶႃႈၼႃ။ ၽေးဢၼ်ဝႃႈၼၼ်ႉ တေပေႃႇပဵၼ်မႃးမိူဝ်ႈလႂ် ၽႂ်ၵေႃႈဢမ်ႇၸွမ်းႁူႉလႆႈၼႆၶႃႈၼေႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။